သႃႇထု သႃႇထုၶႃႈ။ ဢၼ်ၼႆႉၵေႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်း လိူၼ် 7 မႂ်ႇ 3 ၶမ်ႈ ဝၼ်းၸႃႇသပတေး ၼႆၶႃႈၼေႃႈ။ ဝၼ်းထုၼ်းၼႆႉၵေႃႈ လႆႈဝႃႈၼေႃႈ ဝၼ်းထုၼ်း ဝၼ်းလီ ဝၼ်းမူင်းၶူၼ်း ၶၢဝ်းယၢမ်းၵၢင်ၼႂ် 4 မူင်း မိူဝ်ႈတေၸႃႉၸပ်းၼေႃႈ 4 မူင်းၶႂၢႆး မိူင်းထႆး ၼႆႉၵေႃႈ ႁဝ်းၵေႃႈပဵၼ်ပေႃႈသြႃႇၸေႃးတိၵ ပေႃႈသြႃႇၸေႃးတိၵ ႁွင်ႉဝႃႈ ၸိုဝ်ႈသြႃႇၸုၼ်ႇတ ဝၢၼ်ႈၼႆႉသေယဝ်ႉလႄႈ ဝၢၼ်ႈ တီႈယူႇၸူးၶၢဝ်းမိူင်းထႆး ဝၢၼ်ႈသၼ်တူၼ်ႈလူႇ လႆႈမႃးထဝၢႆလူႇတဵၼ်းပၼ် ၵေႃႉပဵၼ်မႄႈပႃႈယုၼ်ႉ လုၵ်ႈလုင်းၼႃႇလိင်ႇ ၼႆၶႃႈ။ လုင်းၼႃႇလိင်ႇလႄႈ မႄႈပႃႈ ပႃႈၺူဝ်ႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ယူႇဝၢၼ်ႈလူင်သိုဝ်ႈ ၼႆၶႃႈၼေႃႈ၊ မိူင်းၵဵင်းတွင်း ၼႆၶႃႈ၊ တႆးမိူင်းၵႂႃႇမိူင်းတႆး။ ဢၼ်ၼႆႉၵေႃႈ တၶူဝ်းတဵၼ်းဢၢင်း တဵၼ်းၸူဝ်ႈပၢၵ်ႇပႅတ်ႇ ဢၼ်ႁဝ်းၶႃႈလႆႈလူႇလႆႈတၢၼ်း ၼႂ်းဝၼ်းမိူဝ်ႈၼႆႉ ၶိင်ႇၼႆႉ ယၢမ်းၼႆႉၼႆႉ ႁႂ်ႈလႆႈၼူဝ်းႁွတ်ႈထိုင်တူဝ်ထိုင်ၶိင်း ၵေႃႉပဵၼ်မႄႈပႃႈယုၼ်ႉႁဝ်းၶႃႈ လုၵ်ႈလုင်းၼႃႇလိင်ႇၼႆႉသေၵမ်းၼႆႉ ၼူဝ်းႁွတ်ႈထိုင်တူဝ်ထိုင်ၶိင်းသေၵမ်း။ ဢူမ်းပုတ်ႉထၼေႃး ဢူမ်းထမ်ႇမၼေႃး ဢူမ်းသင်ႇၶၼေႃး ဢူမ်းပျႃႇမၼေႃး ဢူမ်းတေႇဝၼေႃး ဢူမ်းသႃႇရၼေႃး ၼူဝ်းသျႃႇၼေႃး။ ဢူမ်းပုတ်ႉထၼေႃး ဢူမ်းထမ်ႇမၼေႃး ဢူမ်းသင်ႇၶၼေႃး ဢူမ်းပျႃႇမၼေႃး ဢူမ်းတေႇဝၼေႃး ဢူမ်းသႃႇရၼေႃး ၼူဝ်းသျႃႇၼေႃး။ ၼူဝ်းတဵၼ်းထိုင်တူဝ်ထိုင်ၶိင်း ၵေႃႉပဵၼ်မႄႈပႃႈယုၼ်ႉ လုၵ်ႈလုင်းၼႃႇလိင်ႇ ယူႇမိူင်းၵဵင်းတွင်း ဝၢၼ်ႈလူင်သိုဝ်ႈၼၼ်ႉသေၵမ်း။ ပဵၼ်သမ်ႉမႃး မႄႈပႃႈယုၼ်ႉ ၵႂႃႇမီးယူႇတီႈလႂ်ၵေႃႈယဝ်ႉ ၵႂႃႇမီးယူႇတီႈၼမ်ႉၸၢင်ၵေႃႈယဝ်ႉ ၵႂႃႇမီးယူႇတီႈလႂ်ၵေႃႈယဝ်ႉ တၶူဝ်းတဵၼ်းဢၢင်းၼႆႉ ႁွတ်ႈထိုင်တူဝ်ထိုင်ၶိင်း ၵေႃႉပဵၼ်မႄႈပႃႈယုၼ်ႉသေၵမ်း။ ၵႃႈပဵၼ်ဢၼႃႇယေႃးၵႃႇ တီႈလႆႈပဵၼ်မႃး ၶၢဝ်းတၢင်း 3 ပီ မႃးထိုင်ၼႂ်းဝၼ်းမိူဝ်ႈၼႆႉ ဢၼႃႇယေႃးၵႃႇ မီးတင်းမူတ်းတင်းသဵင်ႈၸိူဝ်းၼၼ်ႉ ၵႂႃႇယုတ်းၵႂႃႇယႃတီႈလႂ်ၵေႃႈ ဢမ်ႇႁၢႆဢမ်ႇၶႅၼ်း။ ၼႂ်းဝၼ်းမိူဝ်ႈၼႆႉ လႆႈမႃးၺႃးၶူးသြႃႇတေႃႇၽြႃးပဵၼ်ၸဝ်ႈၼႆႉ ႁႂ်ႈလႆႈႁၢႆ ႁႂ်ႈလႆႈၶႅၼ်းသေၵမ်းၼႆ ႁဝ်းၵေႃႈပဵၼ်သြႃႇသမႃး သြႃႇၸေႃးတိၵၼႆႉၵေႃႈ လႆႈမႃး လႆႈလူႇတၢၼ်းပၼ်တဵၼ်းၸူဝ်ႈပၢၵ်ႇပႅတ်ႇ တဵၼ်း 108 တဵၼ်း 108 ႁႂ်ႈဢႃႇယုဢသၢၵ်ႈ ႁႂ်ႈယိုၼ်းယၢဝ်းၵႂႃႇထႅင်ႈ ႁႂ်ႈမိူၼ် ႁႂ်ႈမၼ်းတဵမ် 108 သေၵမ်း။ ၼႆၵေႃႈ ႁဝ်းၵေႃႈပဵၼ်မႄႈပႃႈယုၼ်ႉႁဝ်းၶဝ် လုၵ်ႈသိတ်ႉလုၵ်ႈႁႃၶွင်ႁဝ်း ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ တႄႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ။ ဢၼႃႇယေႃးၵႃႇ တင်းသဵင်ႈဢမ်ႇလီၼၼ်ႉ ႁႂ်ႈၸဵဝ်းႁႃၸဵဝ်းၶႅၼ်းသေၵမ်း။ ဢၼႃႇယေႃးၵႃႇ တွင်ႉၶိုၼ်ႈ တွင်ႉမူၺ်ႈ တွင်ႉၸဵပ်း တွင်ႉၵႅၼ်ႇ တွင်ႉသတ်း တွင်ႉယိုင်ႈ ၸႂ်ဢမ်ႇလီ ၸႂ်ႁုၵ်ႉ ၸႂ်ႁၢႆႉ ၸႂ်လိူတ်ႇ ၸႂ်မႆႈ ၶႂ်ႈႁွင်ႉ ၶႂ်ႈႁႆႈ ၸိူဝ်းၼၼ်ႉၼႆၵေႃႈ ႁႂ်ႈႁၢႆ ႁႂ်ႈၶႅၼ်းသေၵမ်း။ သင်ဝႃႈ ၼႂ်းတူဝ်ၼႂ်းၶိင်း ၵေႃႉပဵၼ်မႄႈပႃႈယုၼ်ႉၼႆႉ မီးသေ မိတ်ႉသူႇ မိတ်ႉသႃႇ ၽီမိတ်ႉတႃႇ ၽီပိတ်ႉတႃႇ မိတ်ႉသႃႇ ၽီတိတ်ႉထိ ဢမ်ႇလီၼႆၵေႃႈ ႁႂ်ႈလႆႈ ပႅတ်ႈဢွၵ်ႇသဵင်ႈသဵင်ႈသေၵမ်း။ ႁႂ်ႈၵေႃႉပဵၼ်မႄႈပႃႈယုၼ်ႉၼႆႉ ႁႂ်ႈၸဵဝ်းႁႃၸဵဝ်းၶႅၼ်း တႄႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈႁၢႆသဵင်ႈသဵင်ႈ ၶႅၼ်းသဵင်ႈသဵင်ႈ။ ယေႃးၵႃႇဢမ်ႇလီၼၼ်ႉ ယႃႇပေႁႂ်ႈလႆႈမီး ယႃႇပေႁႂ်ႈလႆႈပေႃႇ ယႃႇပေႁႂ်ႈလႆႈပဵၼ်။ ဢၼ်ဢမ်ႇလီၼၼ်ႉ ႁႂ်ႈဢွၵ်ႇၵႂႃႇ ဢၼ်လီႁႂ်ႈၶဝ်ႈမႃး တႄႇၼႆႉၵႂႃႇတၢင်းၼႃႈ။ ႁႂ်ႈၵေႃႉမႄႈပႃႈယုၼ်ႉ မႄႈပႃႈယုၼ်ႉၼႆႉ ႁၢႆၵမ်းလဵဝ် တင်ႈတႄႇၼႂ်းဝၼ်းမိူဝ်ႈၼႆႉၵႂႃႇ ႁႂ်ႈႁၢႆသဵင်ႈသဵင်ႈ ႁႂ်ႈၶႅၼ်းၵႂႃႇတိၵ်းတိၵ်း ႁၢႆၵႂႃႇတိၵ်းတိၵ်း။ တွင်ႉၸဵပ်း တွင်ႉၵႅၼ်ႇ တွင်ႉၶိုၼ်ႈ တွင်ႉမူၺ်ႈၼၼ်ႉၵေႃႈ ယႃႇပေႁႂ်ႈလႆႈပေႃႇထႅင်ႈ ယႃႇပေႁႂ်ႈလႆႈပဵၼ်ထႅင်ႈ။ ၸႂ်ဢမ်ႇလီ ၸႂ်ဢမ်ႇငၢမ်း တင်းဝူင်ႈတင်းသဵင်ႈၵေႃႈ ယႃႇႁႂ်ႈလႆႈပေႃႇပဵၼ်ထႅင်ႈ ပဵၼ်ထႅင်ႈ ႁႂ်ႈႁၢႆသဵင်ႈသဵင်ႈ ၶႅၼ်းသဵင်ႈသဵင်ႈ တႄႇၼႆႉၵႂႃႇတၢင်းၼႃႈ သေၵမ်းဝႆႉတႃႉ။ သပ်ႉပတုၵ်ႉၶႃႇ ဝိၼသ်ႉသၼ်ႇတု၊ သပ်ႉပၽယႃႇ ဝိၼသ်ႉသၼ်ႇတု၊ သပ်ႉပယေႃးၵႃႇ ဝိၼသ်ႉသၼ်ႇတု၊ သပ်ႉပဢၼ်ႇတရႃႇယႃႇ ဝိၼသ်ႉသၼ်ႇတု သႂႃႇႁႃႉ။ ဢူင်း သီႇလသမိင်ႇ သီႇလသမိင်ႇ တေႇ ဢႁမ်ႇ ၸီႇဝႃႇမိ ထၢင်ႇယုၼ်ႉ လုၵ်ႈလုင်းၼႃႇလိင်ႇ သီႇလသမိင်ႇ တေႇ ပုတ်ႉထသေႇတေႃး သႃႇရိပုတ်ႉတေႃး ၸ တၵ်ႉၶိတေႇဝမ ဢၼ်ႇတေႇ မေႃးၵလႃႇၼေႃး ပုရတေႃး ပိတၵတယမ်ႇ ပသိတေတဝ ဢၼၼ်ႇတေႃး ၸ တုတိသႃႇၶိၼႃႇ သဝႃႇ သမၼ်ႇတႃႇ လေႃးၵပရႃႇ ၸ ဢိတတေႇဝ သ ပဵမႃႇၵႃႇ ဢိတေသမ်ႇ ဢၼုၽႃႇဝေႇၼ ႁိတွႃႇ သပ်ႉပေႇ ဢုပတဝေႇ ဢၼေႇၵ ဢၼ်ႇတရႃႇယႃႇပိ ဝိၼသ်ႉသၼ်ႇတု ဢတေႇတတေႃး။ ႁၢႆသဵင်ႈသဵင်ႈ ၶႅၼ်းသဵင်ႈသဵင်ႈ သပ်ႉပတုၵ်ႉၶ သပ်ႉပၽယ သပ်ႉပယေႃးၵႃႇ သပ်ႉပဢၼ်ႇတရႃႇယႃႇ ဝိၼသ်ႉသၼ်ႇတု။ ဢွင်ႇပၼ်သွင်ၵမ်းဢႃႈၼေႃႈ၊ ဢွင်ႇပၼ်သွင်ၵမ်းဢႃႈ၊ သွင်ၵမ်း သၢမ်ၵမ်း သီႇၵမ်း ႁႃႈၵမ်း ယဝ်ႉဢွင်ႇပၼ်ၼေႃႈ။ ၸဵဝ်းႁႃၸဵဝ်းၶႅၼ်း ဢွင်ႇပၼ်သုၵ်းပၼ်မႄႈထဝ်ႈယုၼ်ႉၼႆႉ ႁႂ်ႈၸဵဝ်းႁႃၸဵဝ်းၶႅၼ်းသေၵမ်း။ တၶူဝ်းတဵၼ်း 108 ၼႆႉ ႁႂ်ႈၼူဝ်းထိုင်တူဝ်ထိုင်ၶိင်း မႄႈပႃႈယုၼ်ႉ ႁႂ်ႈႁွတ်ႈထိုင်တူဝ်ထိုင်ၶိင်း မႄႈပႃႈယုၼ်ႉ ႁႂ်ႈၸဵဝ်းႁႃၸဵဝ်းၶႅၼ်းသေၵမ်းဝႆႉတႃႉ။ ၼႆႉၵေႃႈ ၵမ်းလိုၼ်းသုတ်းၼႆႉၵေႃႈ လႆႈမႃးဝႃႈပၼ်ပီႈပၼ်ၼွင်ႉႁဝ်းၶဝ် ၼႂ်းၵူႈၵေႃႉၵူႈၵူၼ်းတင်းသဵင်ႈၼႆၶႃႈၼေႃႈ။ သင်ဝႃႈပီႈၼွင်ႉၵေႃႉပဵၼ်မႄႈပႃႈယုၼ်ႉၼႆႉၼေႃႈ လုၵ်ႈလုင်းၼႃႇလိင်ႇ ဝၢၼ်ႈၼွင်သိုဝ် မိူင်းၵဵင်းတွင်းၼၼ်ႉ သင်ဝႃႈလႆႈႁၼ်ၼႆၵေႃႈ ႁႂ်ႈၶႅၼ်းတေႃႈ ႁႂ်ႈၵူတ်းသျႄး ၵူတ်းသူင်ႇပၼ် ပီႈပီႈပၼ်ၼွင်ႉၵၼ် ဢၼ်တီႈယူႇၸမ်ၸႂ် ၵေႃႉပဵၼ်မႄႈပႃႈယုၼ်ႉၼၼ်ႉသေၵမ်းၼႆၶႃႈၼေႃႈ။ ၵူတ်းသျႄး သူင်ႇပၼ်သေၵမ်း။ ၵွပ်ႈပိူဝ်ႈဝႃႈ ပေႃႈသြႃႇဢမ်ႇလႆႈၽဵတ်ႉၶဝ်ၼႆၶႃႈၼေႃႈ။ ၶေႃမိူဝ်းၵႂႃႇယဝ်ႉၵေႃႈ ၶဝ်ၵေႃႈဝႃႈ ပႆႇလႆႈၵူတ်းႁပ်ႉ၊ ၵူတ်းႁပ်ႉယဝ်ႉၵေႃႈ သမ်ႉဢမ်ႇႁၼ်ၼႆၶႃႈၼေႃႈ၊ ဢမ်ႇထူဝ်းဢမ်ႇတိတ်း တိတ်းတေႃႇဢမ်ႇလႆႈၼႆၶႃႈၼေႃႈ။ ၼႆၵေႃႈ သင်ဝႃႈ လုၵ်ႈလုၵ်ႈလၢၼ်လၢၼ် ပီႈပီႈၼွင်ႉၼွင်ႉ ၵေႃႉပဵၼ်မႄႈပႃႈယုၼ်ႉ လုၵ်ႈလုင်းၼႃႇလိင်ႇ မႄႈပႃႈယုၼ်ႉ ဢၼ်ၼႆႉၼေႃႈ ယူႇမိူင်းၵဵင်းတွင်း ဝၢၼ်ႈၼွင်သိုဝ်ၼၼ်ႉ ၶႅၼ်းတေႃႈႁၼ်ယဝ်ႉၼႆၵေႃႈ ႁႂ်ႈလႆႈၵူတ်းသျႄးသူင်ႇပၼ်သေၵမ်းၼႆၶႃႈ။ ၵေႃႉလႂ်သမ်ႉဝႃႈၼေႃႈ ၵူတ်းသျႄးသူင်ႇပၼ် ဢၼ်ပဵၼ် ၵေႃႉယူႇၸမ်မႄႈပႃႈယုၼ်ႉၼၼ်ႉ သေၵမ်း ႁႂ်ႈပဵၼ်ပၺ်ႇၺုလႆႈႁၼ်သေၵမ်းၼႆႉ ႁႂ်ႈမၼ်းၸဵဝ်းႁၢႆၸဵဝ်းၶႅၼ်းၼေႃႈ ႁႂ်ႈလႆႈႁၼ်ယဝ်ႉၵေႃႈ ၵဵဝ်ႇၼပ်ႉသၵ်းၸႂ်ၼေႃႈ ႁႂ်ႈလႆႈႁၼ်သေၵမ်းၶႃႈၼႃႈ။ ဢၵူဝ်း ဢၼ်ပဵၼ်လုၵ်ႈပဵၼ်လၢၼ် ပဵၼ်ပီႈပဵၼ်ၼွင်ႉၵေႃႈ ပဵၼ်မႄႈပၺ်ႇၺုၼၼ်ႉၼႆၶႃႈၼေႃႈ။ သူင်ႇပၼ်သေၵမ်းၶႃႈ။ ႁႂ်ႈၸဵဝ်းႁၢႆၸဵဝ်းၶႅၼ်းၵၼ်ဝႆးဝႆး ဢဝ်မႃးၵေႃႈလႆႈသေမႃးဝႃႈ လႆႈႁၼ်တဵၼ်းယဝ်ႉ လႆႈၵူတ်းလၢႆႉ ၵူတ်းသျႄး ၵူတ်းထုၵ်ႇၸႂ် ပၼ်ႁူဝ်ၸႂ် တင်းမူတ်းတင်းသဵင်ႈၸိူဝ်းၼၼ်ႉ ၵူတ်းတိတ်းတၢမ်းပၼ် တင်းမူတ်းတင်းသဵင်ႈၸိူဝ်းၼၼ်ႉ ၵေႃႈလႆႈၵေႃႈ ႁႂ်ႈလႆႈယူႇလီၵိၼ်မၢၼ်ႇ ၵတ်းယဵၼ်ၶျၢမ်းသႃႇ ၸွမ်းမႄႈပၺ်ႇၺုသေၵမ်း။ မႃးၵူႈၸၢဝ်းၶိူဝ်း ၵူႈၽႃႇသႃႇ တင်းမူတ်းတင်းသဵင်ႈ လႆႈႁၼ်တဵၼ်းၶွင်ပေႃႈသြႃႇ ၼႂ်းတိၵ်ႉတွၵ်ႉၼႆႉယဝ်ႉ တီႈၸွႆႈၵူတ်းလၢႆႉ ၵူတ်းသျႄး တီႈၸွႆႈတိတ်းတၢမ်းပၼ် တင်းမူတ်းတင်းသဵင်ႈၸိူဝ်းၼၼ်ႉ ၵူႈၵေႃႉ ႁႂ်ႈမီးတၢင်းသိူဝ်းၸႂ် ၵူႈၵေႃႉၵူႈၵူၼ်းၼႃႈ။ ၽေးၼႃႈ ၵူႈၵေႃႉၵူႈၵူၼ်း တီႈတိတ်းတၢမ်းပၼ်ပေႃႈသြႃႇၼေႃႈ။ ၼႆႉ တဵၼ်းၵျူဝ်ႇပၢၵ်ႇပႅတ်ႇၶႃႈ။ ၵူႈၵေႃႉ သင်ဝႃႈၵေႃႉလႂ်သူၼ်ၸႂ် ၶႂ်ႈတႆႈၶႂ်ႈတၢမ် ၼႆၵေႃႈ ထူဝ်းမႃးႁႃပေႃႈသြႃႇၵေႃႈလႆႈၼႆၶႃႈၼေႃႈ။ ၼႆၵေႃႈ ထူဝ်းမႃးႁႃပေႃႈသြႃႇၵေႃႈလႆႈၼႆၶႃႈ။ ၵူႈၵေႃႉၼႃႈ တဵၼ်းၼႆႉ မၼ်းၸႂ်ႈဝႃႈ ႁဵတ်းတဵၼ်းထမ်ႇမတႃႇၼႃႈ လႆႈသႂ်ႇဢၢင်းၵူႈလဵမ်ႈၼႆၶႃႈ။ လႆႈသႂ်ႇဢၢမ်း သႂ်ႇၼမ်ႉ သႂ်ႇဢၢင်း သႂ်ႇလူႇဝၼ်း မုၼ်းတၵ်ႉတိၵ်ႉထိသေလႄႈ တႆႈၵႂႃႇၼႆၶႃႈၼေႃႈ။ လူႇတၢၼ်းၵႂႃႇ တီႈႁဝ်းလူႇတၢၼ်းၵေႃႈ ပိုင်ႈၵုင်ႇမုၼ် ၵုင်ႇတေႃႇႁႃႈပႃး ၵုင်ႇတေႃႇၶျွၵ်ႉပႃး ၵုင်ႇတေႃႇၵူဝ်းပႃး ၽြႃး 28 တင်းသဵင်ႈသေ တႆႈၵႂႃႇ တၢမ်ၵႂႃႇ ထိုင်တူဝ်ထိုင်ၵိင်း ၸဝ်ႈၶွင်တဵၼ်းၼႆၶႃႈ။ ၵေႃႉလႂ်သူၼ်ၸႂ်ၼႆၵေႃႈ တိတ်းတေႃႇၶဝ်ႈမႃးလႆႈၼႆၶႃႈၼေႃႈ။ တဵၼ်းၸၢၼ်းၼႆႉ ႁႅင်းၼႃႇၶႃႈ ႁႅင်းၼႃႇ ၵျႃႉၼႃႇ ၶႅၼ်ႇၼႃႇၶႃႈၼႃႇ။ တဵၼ်းၸၢၼ်းၼႆႉ ငၢႆႈငၢႆႈၵူၺ်း ၶၼ်ၵေႃႈ သုင်ဢိတ်းဢိတ်း ၼႆၼၼ်ႉၼႃႇၼေႃႈ။ သုင်ဢိတ်းဢိတ်း ပေႃးယႃႇၵႃႈႁိုဝ် ၼႆၶႃႈ။ ပိုင်ႈၵုင်ႇသြႃႇသမႃး ၸဝ်ႈႁဝ်းၶဝ်ၼႆႉ ၵူႈၵေႃႉ ၼႆၵေႃႈ ၵူၼ်းႁဝ်းၼေႃႈ သင်ဝႃႈၵေႃႉလႂ်သူၼ်ၸႂ်ၵေႃႈ တိတ်းတေႃႇၶဝ်ႈမႃးလႆႈၼေႃႈ။ ႁဵတ်းဢမ်ႇတေႃႇၵေႃႈဢမ်ႇမၢၼ်ႇ ဝႃႈၵႂႃႇမႃးႁၢမ်ႈလႆႈ ယေႃးၵႃႇပဵၼ်ၼႃႈတိတ်းတူဝ် ဢမ်ႇႁၢႆသေပွၵ်ႈၼေႃႈ။ ၵႂႃႇႁူင်းယႃပဵၼ်ပရၸမ်ၵေႃႈဢမ်ႇႁၢႆ ၵႂႃႇၸူးတီႈလႂ်ၵေႃႈဢမ်ႇႁၢႆ ပႆႇမႅၼ်ႈတီႈမႅၼ်ႈတၢင်းမၼ်းႁိုဝ် ၸိူဝ်းၼၼ်ႉၼေႃႈ ဢမ်ႇႁၢႆဢမ်ႇၶႅၼ်း ႁၢႆယဝ်ႉပဵၼ် ပဵၼ်ယဝ်ႉႁၢႆ ႁၢႆယဝ်ႉပဵၼ် ၸိူဝ်းၼၼ်ႉၼႆႉ ၵေႃႈဝႃႈတူၵ်းမႃးၼႂ်းလွၵ်းၼႆႉ ပေႃးဝႃႈတူၵ်းမႃးၼႂ်းလွၵ်းမၼ်း တီႈဢမ်ႇလီၼႆႉၵေႃႈ သင်ဝႃႈၵေႃႉလႂ်လႆႈတႆႈၸႃႉၼႆၼႆႉ မၼ်းတေၸဵဝ်းႁၢႆၸဵဝ်းၶႅၼ်းၶႃႈ ၵူႈၵေႃႉၼေႃႈ။ ဢမ်ႇဝႃႈပေႃႈသြႃႇၸင်ႇဝႃႈလဵၼ်ႈၼႃႇ ပေႃႈသြႃႇလႆႈၶျွတ်ႉမႃးလႄႈ ၵေႃႉၶႃႈ ပေႃးၼွၼ်းၵိၼ်ဝၢၼ်ႇယႃ လိုမ်းတူဝ်လိုမ်းၶိင်း ဢမ်ႇလၢတ်ႈၵႂၢမ်းလႆႈၼေႃႈ။ ဢမ်ႇႁူႉတူဝ်ႁူႉၶိင်း ဢမ်ႇႁူႉဝႃႇသၼႃႇမိူဝ်းတီႈၵိင်ႇမၼ်းၼႆႉ ယင်းႁၢႆၵႂႃႇၼႃႇ ႁဝ်းယႃၵႂႃႇၼႃႇ။ ၶႃႈ ပေႃးၼႆၵႂႃႇႁူင်းယႃပဵၼ်ပရၸမ်ၼႃႇ ႁူင်းယႃပဵၼ်ပရၸမ် တႃႇသေႇၼႃႇ ၵိၼ်ဢမ်ႇလႆႈ ၵိၼ်ႁၢင်ႈၵေႃႈမဵၼ် ဢမ်ႇလီဢမ်ႇငၢမ်းႁေပွၵ်ႈၼေႃႈ။ ၼႆၵေႃႈ လႆႈမႃးတႆႈတဵၼ်းမဵဝ်းၼႆႉႁေ တဵၼ်းၵျူဝ်ႇပၢၵ်ႇပႅတ်ႇၼႆႉ ၶဝ်ၵေႃႈလႆႈႁၢႆၵႂႃႇ ၶႅၼ်းၵႂႃႇ ဢမ်ႇလႆႈၵႂႃႇႁူင်းယႃၼေႃႈ ဢမ်ႇလႆႈၵႂႃႇႁူင်းယႃ ဢမ်ႇၵႂႃႇလႆႈ ဢမ်ႇၸႂ်ႈၵေႃႈ ႁိုင်ႁိုင်ၼေႃႈ ပေႃးပဵၼ်တႄႉတႄႉဝႃႈ ပိူၼ်ႈဢမ်ႇလႆႈၵႂႃႇၼႆၼၼ်ႉၼေႃႈ။ ပေႃးဝႃႈၵႂႃႇတူတ်ႇၵေႃႈ ပိူၼ်ႈမီးႁၢင်ႈယဝ်ႉ မၼ်းႁၢႆယဝ်ႉၼၼ်ႉၼႃႇၼေႃႈ။ ၼႆၵေႃႈ ပီႈၼွင်ႉၶဝ် သင်ဝႃႈၵေႃႉလႂ်ၶႂ်ႈတႆႈၶႂ်ႈတၢမ်ၼႆၵေႃႈ တိတ်းတေႃႇၶဝ်ႈမႃးလႆႈယူႇၼႆၶႃႈ။ တဵၼ်းၵျူဝ်ႇပၢၵ်ႇပႅတ်ႇၼႆၶႃႈၼေႃႈ တဵၼ်း 108 တၶူဝ်းမၼ်းႁႅင်းၼႆၼႃႇၶႃႈ တၶူဝ်းမၼ်းႁႅင်းၼႆၼႃႇၶႃႈ တဵၼ်း 108 ၼႆၶႃႈ။ မႂ်ႇသုင်တင်းသဵင်ႈ ၵေႃႉပၼ်ႁႅင်းၼႆၶႃႈဢေႃႈ။